သူႇၼၢင်းသဵင်ၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၶႃႈၼေႃႈ။ ယၢမ်းႁူဝ်ၶမ်ႈ ၵၢင်ၶမ်ႈ 7 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ။ မိူဝ်ႈၼႆႉ ၶမ်ႈၼႆႉ ၶႃႈဢဝ်တီႈမႄႈၶွင်ၼိဝ်း မႃးလူၼႄပီႈၼွင်ႉႁဝ်းၶႃႈၼႃႇ။ ၸုမ်း PNO ပျီႇတူႉၸိတ်ႉ သိုၵ်းၵူၼ်းမိူင်းပဢူဝ်း ၸုမ်းသိုၵ်းပဢူဝ်းၶႃႈၼႃႇ။ ဝၼ်းၼၼ်ႉ ၶႃႈယၢမ်ႈလူၼႄဝႃႈ ဢၼ်ၸုမ်းၶဝ်ၵႂႃႇၸၢင်ႈမႃး ၶူးသွၼ်ၵၢၼ်သိုၵ်း ၽိုၵ်းၶိုၵ်ႉတွၼ်း တီႈမိူင်းရတ်ႉသျႃးမႃး တင်းၵႃႈၸၢင်ႈ 40,000 သႅၼ် ဢၼ်ဝႃႈၼၼ်ႉၶႃႈၼႃႇ။ ႁေၵေႃႈ မႃးသွၼ်ပၼ်ၶဝ်ႁေ လူင်းပၢင်သွၼ်ၵႂႃႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး ဝၼ်းထီႉ 5 ၼႆႉ မီးပၢင်တိုၵ်း တီႈဝၢၼ်ႈၼမ်ႉဢုၼ်ႇၼႆၶႃႈဝႃႈၼႃႇ။ တၢင်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ၸႄႈဝဵင်းယွင်ႁူၺ်ႈ တီႈဝၢၼ်ႈၼမ်ႉဢုၼ်ႇၼႆၶႃႈဝႃႈၼႃႇ။ ပဵၼ်ပၢင်တိုၵ်းၵၼ်ၼႂ်းၵႄႈၽၢႆႇလုၵ်ႉၽိုၼ်ႉ ယဝ်ႉၵေႃႈ ၸုမ်း PNO ႁူမ်ႈပွင်တင်း ၵွင်ႇသီႇသိုၵ်းမၢၼ်ႈၼၼ်ႉၶႃႈၼေႃႈ။ ႁူမ်ႈႁႄမၢင်ၵၼ်ၼႂ်းပၢင်တိုၵ်းၼႆႉၵေႃႈ ၸုမ်းၶွမ်ႇမႅၼ်ႇတူဝ်ႇၶိုၵ်ႉတွၼ်း ဢၼ်သွၼ်ပၢင်ၽိုၵ်းမႃးၸိူဝ်းၼႆႉ တီႈဢႄႇသုတ်းၼႆႉ လႆႈလူႉတၢႆၵႂႃႇႁႃႈၵေႃႉၸိူဝ်းၼႆႉၼႆၶႃႈဝႃႈၼႃႇ။ လွင်ႈၼႆႉတႄႉၵေႃႈ ၽၢႆႇသိုၵ်းၵႅတ်ႇၶႄၵူၼ်းမိူင်းဢိၼ်းလႄး IPDF ႁူဝ်ၼႃႈၶဝ် ၵူဝ်ႇဢိၼ်းတူၺ်းၼီႇ ဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈၼင်ႇၼႆၶႃႈၼႃႇ။ ဝၢႆးႁေ လူင်းပၢင်ၽိုၵ်းၵေႃႈ ယုမ်ႇယမ်တူဝ်ၵဝ်ႇၼၼ်ႉၼႃႇၼႃႇ ဝႃႈႁဝ်းၶႅၼ်ႇမႃးယဝ်ႉ ႁဝ်းႁဵၼ်းမႃးယဝ်ႉၼႆၵေႃႈ ၵိုင်ႉၵၢင်ႉၶဝ်မႃးမၢင်ႇၼႆၶႃႈဝႃႈၼႃႇ။ ယွၼ်ႉၼၼ်လႄႈ လႆႈတၢႆၵႂႃႇထိုင် ဢမ်ႇယွမ်းႁႃႈၵေႃႉၼႆၶႃႈဝႃႈၼႃႇ။ ၼၼ်ႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ၼႂ်းႁၢမ်းၶႃႈ ဢဝ်တီႈ Myanmar Press Photo Agency ဢဝ်မႃးလူၼႄပီႈၼွင်ႉၶဝ်။ ပၢင်တိုၵ်းဢိၼ်းတီးယႃး ပၢင်တိုၵ်းမိူင်းဢိၼ်းတီးယႃး လႄႈ မိူင်းပႃႇၵိသတၢၼ်း ပဵၼ်မႃးႁၢဝ်ႈႁၢဝ်ႈႁႅင်းႁႅင်းႁေၵေႃႈ ႁဵတ်းႁႂ်ႈၵူၼ်းလူႉတၢႆမီးၵႂႃႇမွၵ်ႈ 100 ယဝ်ႉၼႆၶႃႈၼႃႇ။ ဢၼ်ၼႆႉ မိူဝ်ႈၸဝ်ႉၼႆႉၼေႃႈ မိူဝ်ႈလဵဝ်တႄႉၵေႃႈ 100 ပၢႆယဝ်ႉ။ တင်းသွင်ၽၢႆႇၼႆႉ ဢဝ်မၢၵ်ႇဢၼ်ယိုဝ်းၵႆလႄႈ ယိုဝ်းၵၼ်မၢင်ၵၼ် တင်းသွင်ၽၢႆႇၼႆႉၶႃႈၼႃႇ။ ၽၢႆႇပႃႇၵိသတၢၼ်ႇၼၼ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းမိူင်းလႆႈလူႉတၢႆ ယွၼ်ႉမိူင်းဢိၼ်းတီးယႃးယိုဝ်းၼႆႉ မီးၵႂႃႇ 31 ၵေႃႉ။ ၽၢႆႇမိူင်းဢိၼ်းတီးယႃးၼၼ်ႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈမိူင်းပႃႇၵိသတၢၼ်ႇယိုဝ်းလႄႈ ၵူၼ်းမိူင်းလႆႈတၢႆၵႂႃႇမီး 43 ၵေႃႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်တၢႆလႆႈ ဢၼ်တၢႆလူၺ်ႈ မၢၵ်ႇလူင်ႁႃႉ မီးၵႂႃႇ 12 ၵေႃႉၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ၽွၼ်းယွၼ်ႉပၢင်တိုၵ်းၼႆႉတႄႉၵေႃႈ မၼ်းတိုၼ်းတိူဝ်ႉၵူၼ်းမိူင်းတႃႇသေႇၶႃႈၼေႃႈ။ ၼၼ်ႉၵေႃႈႁူဝ်ၼိုင်ႈၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ၶိင်းတေႃႇၼႄႇထရမ်ႉ ၸွမ်ၸိုင်ႈလူင်မိူင်း USA ဢမေႇရိၵႃႇၵေႃႈ ဢွၵ်ႇမႃးလၢတ်ႈယူႇၼႃႇ။ ၵဝ်မၢင်ႇမႂ်း ၵဝ်ၵေႃႈ မၼ်းယဝ်ႉၵႂႃႇလူး မုင်ႈမွင်းဝႃႈ သူတင်းသွင်ၽၢႆႇသွင်ပႃႇတီႇ ၵိုတ်းယိုဝ်းၵၼ်ယူႇၼႆၶႃႈဝႃႈၼႃႇ။ ၸွင်ႇတေၵိုတ်းတႄႉ ႁဝ်းၶႃႈပႂ်ႉတူၺ်းၸွမ်းၵၼ်ထႅင်ႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇမႄႈၶွင် ဢၼ်ၽူႈမီးတၢင်းၽိတ်းၽၢႆႇထႆး ပၢႆႈမိူဝ်းယူႇတီႈတႃႈၶီႈလဵၵ်းၼႆၶႃႈၼႃႇ။ ဢၼ်ၽၢႆႇၸဝ်ႈၼႃႈတီႈထႆး ၶႂ်ႈလႆႈႁေၵေႃႈ လမ်းမိူဝ်းၺွပ်းထိုင်တီႈဝဵင်းတႃႈၶီႈလဵၵ်းၼႆၶႃႈၼႃႇ။ ပလိၵ်ႈတင်းထႆးတင်းမၢၼ်ႈ ႁူမ်ႈပွင်မိုဝ်းၵၼ်ႁေၵေႃႈ ၶဝ်ႈမိူဝ်းၺွပ်းၼႆၼၼ်ႉၶႃႈၼႃႇ။ ၶဝ်ႈမိူဝ်းၺွပ်းလႆႈၵႂႃႇ ၽူႈၸၢႆးသၢမ်ၵေႃႉ လႄႈ ၽူႈယိင်းၼိုင်ႈၵေႃႉၼႆၶႃႈၼႃႇ။ ၺွပ်းလႆႈလီလီငၢမ်းငၢမ်းႁေၵေႃႈ သူင်ႇပၼ်ၽၢႆႇထႆး တႃႇတေၸတ်းၵၢၼ် တေပၼ်တၢင်းၽိတ်းၶဝ်ၼႆၶႃႈဝႃႈၼႃႇ။ ပဵၼ်ၽူႈမီးတၢင်းၽိတ်း ဢၼ်ၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆၶႃႈဝႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ဢၼ်ၼႆႉၶႃႈ ယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း ဢၼ်ပဵၼ်ၽၢႆႇမၢၼ်ႈႁဝ်း မႃးလူၼႄၶႃႈၼႃႇ။ မိူင်းတႆးပွတ်းၸၢၼ်း ၸႄႈဝဵင်းယွင်ႁူၺ်ႈ ၼႂ်းထုင်ႉၼွင်ႁၢႆးယႃႈ ၼႂ်းဝၢၼ်ႈၵမ်ႈၽွင်ႈၼႆႉ ယွၼ်ႉပိူဝ်ႈဝႃႈ ႁွင်ႈၼမ်ႉႁွင်ႈၾႆး ဢမ်ႇတူဝ်ႈတၼ်း ႁိုဝ် ဢမ်ႇၶႅမ်ႉလႅပ်ႈၼၼ်ႉၼႃႇၼေႃႈ။ တၢင်းၼမ်ႉၵိၼ်ၵေႃႈ ဢမ်ႇသႅၼ်ႈသႂ်ၼႆ မိူဝ်ႈလဵဝ်ၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းထုင်ႉၼွင်ႁၢႆးယႃႈ ပဵၼ်တၢင်းပဵၼ် တွင်ႉႁႄႈတွင်ႉၵႂႃႇၼႆၶႃႈၼႃႇ။ ၼႂ်းလိူၼ်မေႇ ဝူင်ႈဢွၼ်တၢင်းသုတ်းၼႆႉၵူၺ်းၼႆၶႃႈဝႃႈၼႃႇ ၼႂ်းဝၢၼ်ႈယႂႃႇတိတ်ႉ လႄႇတိတ်ႉတူင်းၼႆဝႃႈၼႃႇ ၼႂ်းဝၢၼ်ႈၼၼ်ႉၵူၺ်း ၵူၼ်းပဵၼ်တွင်ႉႁႄႈတွင်ႉၵႂႃႇၼႆႉ မီးၵႂႃႇ 60 ပၢႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇတၢင်းၸွႆႈထႅမ် ၶၼ်ၶၼ်ဝႆးဝႆး လွင်ႈငိုၼ်းတွင်း တၢင်းယႃႈယႃၼႆၶႃႈၼႃႇ။ ၽႂ်လႂ်မိူဝ်းၸွႆႈလႆႈၵေႃႈ ၶႅၼ်းတေႃႈမိူဝ်းၸွႆႈပၼ်ႁေၵမ်းၶႃႈၼႆဝႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ၽူၼ်ၶႂ်ႈမႃးၵေႃႈမႃး ပေႃးၽူၼ်မႃးၵေႃႈ သမ်ႉမႆႈႁၢဝ်ႈႁႅင်း မႅင်းမူၼ်းၵေႃႈလိူင်ႇ ယွၼ်ႉၼၼ်လႄႈၵေႃႈ ႁဵတ်းႁႂ်ႈ လႆႈပဵၼ်တၢင်းပဵၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ သိုပ်ႇသေလႄႈ သျၢၼ်းၼိဝ်းၵူၺ်းၵွၼ်ႇၶႃႈၼႃႇ။ ၼႆႉၵေႃႈ ယွၼ်းယိပ်းမႃးဢဝ် ၽူႈတႅမ်ႈၶၢဝ်ႇႁဝ်း ယိင်းသဵဝ်ႈၶၢဝ်ႇၼႆၶႃႈဝႃႈၼႃႇ။ ယိၼ်းလီယိၼ်းၸူမ်းၶႃႈ။ သိုၵ်းမၢၼ်ႈတီႉၵူၼ်းမိူင်းယႂႃႇငၢၼ်ႇ လႆႈၵႂႃႇထုတ်ႇတူဝ်ၶိုၼ်း 300 သႅၼ် ၼႆၶႃႈၼႃႇ။ မိူဝ်ႈဝႃး ဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၼႆႉ ယူႇတီႈပေႃႈမႄႈပီႈၼွင်ႉၸၢႆးမွင်ႇ ဢႃႇယု 30 ပီပၢႆ ဢၼ်ၺႃးသိုၵ်းမၢၼ်ႈတီႉၺွပ်းၵုမ်းတူဝ်ၵႂႃႇႁိုင်မွၵ်ႈလိူၼ် လႆႈဢဝ်ငိုၼ်းထုတ်ႇတူဝ်တီႈသိုၵ်းမၢၼ်ႈသေ ဢွၵ်ႇမႃးတႃႇ 300 သႅၼ် တီႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း။ ၵူၼ်းၸမ်ၸႂ်ၸၢႆးမွင်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈမႃးၼႂ်းဝၢၼ်ႈသေ တီႉၺွပ်းဢဝ်မၼ်းၵႂႃႇ။ ၶဝ်ၼႄဝႃႈ မၼ်းၵပ်းသိုပ်ႇတိတ်းတေႃႇၵၼ်တင်း PDF ၼႆ။ မိူဝ်ႈဝႃး လႆႈၵႂႃႇထုတ်ႇဢွၵ်ႇမႃးၶိုၼ်း တင်းငိုၼ်း 300 သႅၼ် ၽွင်းၵႂႃႇထုတ်ႇတူဝ်မၼ်းမႃးၶိုၼ်းၼႆႉ ၸွမ်းတူဝ်ၶိင်းၼႆႉ မီးႁွႆးသိုၵ်းမၢၼ်ႈပေႃႉဝႆႉ သမ်ႉပေႃးမၢတ်ႇၸဵပ်းၵႂႃႇမူတ်း ပေႃးဢမ်ႇၶႂ်ႈလီသေဢၼ်ယဝ်ႉ ဝႃႈၼႆၶႃႈၼႃႇ။ ပီႈၼွင်ႉ ယဝ်ႉၵေႃႈၼႆႉႁႃႉ ၶႃႈယွၼ်းယိပ်းဢဝ်တီႈၶၢဝ်ႇၶမ်းတၢင်းငၢဝ်း The People Voice ၶႃႈၼႃႇ။ တီႈမိူင်းတႆးပွတ်းၸၢၼ်းၵူၺ်းၼင်ႇၵဝ်ႇၶႃႈၼႃႇ ဝဵင်းပၢင်လွင်းၼႆႉၶႃႈ ဝၢၼ်ႈသွင်ပျွင်းၼႆႉၶႃႈၼႃႇ ပဵၼ်ပၢင်တိုၵ်း ႁိုင်ၼႃႇဢႃးလႃးၼႆႉၶႃႈၼေႃႈ။ ဝၼ်းၼၼ်ႉၼၼ်ႉၼႃႇၼေႃႈ မိူဝ်ႈလဵဝ်တႄႉၵေႃႈ ၼိမ်သဝ်းၵႂႃႇယဝ်ႉ ၵူၺ်းၵႃႈ ပၢင်တိုၵ်းၼႆႉ ပဵၼ်ႁဵတ်းတႃႉၵေႃႈ ႁိမ်းႁွမ်းဝၢၼ်ႈၶဝ် ႁွပ်ႈႁွပ်ႈဝၢၼ်ႈၶဝ်ၸိူဝ်းၼႆႉ ပိူၼ်ႈၽင်မၢၵ်ႇဝႆႉၼႆႉ မၢၵ်ႇၽင်လိၼ်ၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ဢမ်ႇႁတ်းဢွၵ်ႇၼွၵ်ႈပိုၼ်ႉတီႈ တႃႇတေၵႂႃႇၼႂ်းထိူၼ်ႇၼႂ်းႁႆႈၵေႃႈ ဢမ်ႇႁတ်းဢွၵ်ႇၵႂႃႇ ၵူဝ်ယဵပ်ႇၺႃးမၢၵ်ႇၼႃႇ ဢမ်ႇပဵၼ်ၵၢၼ်ၼႆၶႃႈဝႃႈၼႃႇ ဢမ်ႇႁတ်းၵႂႃႇႁဵတ်းၵၢၼ်ၽုၵ်ႇသွမ်ႈၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈ မိူဝ်ႈပီၵၢႆၼႆႉႁႃႉ ပဵၼ်ပၢင်တိုၵ်း ဢမ်ႇလႆႈယူႇႁိူၼ်း ပၢႆႈၽေး မႃးၶိုၼ်းဢဝ်ၵေႃႈ သမ်ႉၵူဝ်ၽေးမၢၵ်ႇ ၵႂႃႇယဵပ်ႇၺႃးမၢၵ်ႇၽင်လိၼ်ၼႆလႄႈ ဢမ်ႇလႆႈႁဵတ်းထႅင်ႈ ၵၢၼ်ၽုၵ်ႇသွမ်ႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈၵိၼ်လွင်ႈယမ်ႉၼႆႉ လႆႈထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ၼႆႉၵေႃႈ ၶမ်းတၢင်းငၢဝ်း The People Voice ၵႄႈၼင်ႇၵဝ်ႇၶႃႈၼႃႇ။ ၼႂ်းမိူင်းတႆးပွတ်းၸၢၼ်းၼႆႉ ယွၼ်ႉပိူဝ်ႈဝႃႈ ၸိူဝ်ႉၶဝ်ႈၵၢပ်ႇလႄႈ ၾုၼ်ႇၼႆၶႃႈၼႃႇ ၾုၼ်ႇတၢမ်ႇယေႇဢေႃးၸႃႇ ၾုၼ်ႇၸိူဝ်းၼႆႉ ၵႃႈၶၼ်မၼ်းၶိုၼ်ႈမႃး ၼမ်ႁႅင်းတႄႉတႄႉဝႃႈဝႃႈလႄႈ ၼႆၶႃႈဝႃႈၼႃႇ ႁဵတ်းႁႂ်ႈၵူၼ်းမိူင်းတႆး မိူင်းတႆးပွတ်းၸၢၼ်းႁဝ်းၼၼ်ႉၼႃႇၼေႃႈ လႆႈ ဢမ်ႇလႆႈၽုၵ်ႇၶဝ်ႈၵၢပ်ႇ ဢမ်ႇလႆႈၽုၵ်ႇၶဝ်ႈၶႄႇၵၼ် ၼမ်မႃးတႄႉတႄႉဝႃႈဝႃႈ ၼႆၶႃႈဝႃႈၼႃႇ။ ပီၼႆႉၼႃႇ ပုမ်ၸိူင်ႉၼင်ႇ မိူၼ်ၸိူင်ႉဢၼ်ယူႇၼႂ်းဝဵင်းၵေးသီး မိူင်းၼွင် ၸိူဝ်းၼႆႉၵေႃႈ မိူဝ်ႈပီၵၢႆၼႆႉ ၽွင်းယၢမ်းၶဝ်ႈၵၢပ်ႇ ၶိုၼ်ႈမႃးၼၼ်ႉၼႃႇၼေႃႈ ႁၢမ်ႈလႆႈၺႃးၼမ်ႉထူမ်ႈၼမ်ႉၼွင်းသႂ်ႇလႄႈ သုမ်းပႅတ်ႈ ၼႆၶႃႈဝႃႈၼႃႇ။ ဢမ်ႇလႆႈဢလၢင်းမၼ်း ၼႆၶႃႈဝႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေၽုၵ်ႇၶိုၼ်းပီၼႆႉၵေႃႈ ၶူဝ်းၶွင်ႁၢမ်ႈၵႃႈၵူႈမဵဝ်း ၸိူဝ်ႉမၼ်းၵေႃႈၵႃႈၼႆလႄႈ ဢမ်ႇမီးဢလၢင်း ၼႆၶႃႈဝႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ပီၼႆႉ ၶၼ်ၶဝ်ႈၶႄႇၶဝ်ႈၵၢပ်ႇၼႆႉ လူင်းႁႅင်းတႄႉတႄႉ တႃႇတေသိုဝ်ႉၸိူဝ်ႉမၼ်း ၾုၼ်ႇမၼ်းၶိုၼ်း ႁၢမ်ႈဢမ်ႇငၢႆႈငၢႆႈ ၼႆၶႃႈၼႃႇ။ ၵႃႈၶိုၼ်ႈမႃးတႄႉတႄႉဝႃႈဝႃႈ။ ယွၼ်ႉၼၼ်လႄႈ ၵူၼ်းပီႈၼွင်ႉ ၵူၼ်းမိူင်းၵမ်ႈၽွင်ႈ ဢၼ်ယၢမ်ႈၽုၵ်ႇၸိူဝ်းၼႆႉၵေႃႈ ယွမ်းသုမ်းပႅတ်ႈၼၼ်ႉၼႃႇၼႃႇ။ ဢမ်ႇႁဵတ်းၵၢၼ်ၽုၵ်ႇသွမ်ႈၵႃႈႁိုဝ်ယဝ်ႉ ၼႆၶႃႈဝႃႈ ပီၼႆႉၼႃႇ။ ဢေႇတႄႉတႄႉ ၼႆၶႃႈဝႃႈ ၵူၼ်းဢၼ်ၽုၵ်ႇၶိုၼ်း ၶဝ်ႈၵၢပ်ႇၶဝ်ႈၶႄႇပီၼႆႉ။ ယဝ်ႉၵေႃႈ တီႈဝဵင်းဢေးတႃႇယႃႇၶႃႈၼႃႇ၊ ဢေးတႃႇယႃႇ ဢၼ်မီးတႂ်ႈတိၼ်လွႆ ဝဵင်းတူၼ်ႈတီးၼၼ်ႉၶႃႈၼႃႇ၊ မိူင်းတႆးပွတ်းၸၢၼ်း ၼႂ်းပွၵ်ႉၼႂ်းယွင်ႇၵမ်ႈၽွင်ႈၼႆၶႃႈၼႃႇ၊ မၼ်းမီး 3 ဝူင်ႈၼိုင်ႈ 3 လိူၼ်ၼိုင်ႈပွၵ်ႈၼႆၶႃႈၼႃႇ၊ မႃးၸူၵ်းမႄး တႃႇတေၵႂႃႇႁဵတ်းသိုၵ်းၼႆၶႃႈၼေႃႈ။ ပေႃးၸူၵ်းၺႃးၼႆသမ်ႉ တႃႇတေဢဝ်ၵူၼ်းမႃးတႅၼ်းႁဝ်းၼၼ်ႉ လႆႈပၼ် 45 သႅၼ်ၼႆၶႃႈဝႃႈၼႃႇ။ ၼႆၵေႃႈ ႁူဝ်ၼိုင်ႈၼေႃႈ။ ယင်းၶႅၼ်းယူႇၼႃႇ မိူင်းတႆးႁဝ်းၼႆႉ ဢမ်ႇၵႃးၵႃႈၼၼ်ႉၵူၺ်း ပေႃးၺႃးၼႆ ႁူဝ်ပၢၵ်ႇသႅၼ်ၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တဵမ်ထႅင်ႈၶႃႈ။ မွၵ်ႈၼႆႉၵူၺ်းၶႃႈၼေႃႈ၊ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႈ။ ယိၼ်းလီယိၼ်းၸူမ်းၶႃႈ တီႈတိတ်းတၢမ်းၶဝ်ႈမႃး၊ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ဢိတ်းၼိုင်ႈၶႃႈၼႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။